မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လူင်းပိုၼ်ႉတီႈႁူပ်ႉထူပ်း သူၼ်းတုမ်ၵူၼ်းမိူင်း။ ဢေႃႈၶႃႈ ဢၼ်ႁဝ်းၶႃႈလႆႈႁပ်ႉဢဝ်တႃႇဝုၼ်ႇ ၼႃႈၵၢၼ်ပုၼ်ႈၽွၼ်း ဢၼ်ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ပၼ်ပုၼ်ႈၽွၼ်းႁဝ်းၶႃႈမႃးၼႆႉ တႃႇတေႁူပ်ႉထူပ်းပေႃႈမႄႈၵူၼ်းမိူင်းႁဝ်း ၵဵဝ်ႇၵပ်းလူၺ်ႈလွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ ၼႂ်းပိုၼ်ႉတီႈႁဝ်းၶႃႈ ၼင်ႇႁိုဝ်လႄႈ တေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်လႄႈ ၵၢၼ်သႃႇသၼႃႇႁဝ်း ၵၢၼ်ပိင်ႇၺႃႇႁဝ်း ၵၢၼ်ယူႇလီႁဝ်းၶႃႈ တေမီးလွင်ႈၶိုၼ်ႈယႂ်ႇမႂ်ႇသုင် ၶိုတ်းၵၢပ်ႈၶိုတ်းပၢၼ်ၼၼ်ႉၼႆ ႁဝ်းၶႃႈ လႆႈႁပ်ႉဢဝ်ပုၼ်ႈၽွၼ်းသေလႄႈ လူင်းမႃးသပ်းလႅင်းသၢင်ႈလၢင်းၼႄ ပေႃႈမႄႈၵူၼ်းမိူင်းႁဝ်း မီးၸိူင်ႉၼၼ်ၶႃႈ။ လႆႈဝႃႈပဵၼ်ၶူဝ်းၽိင်ႈၽႃႉၶႃႈၼေႃႈ၊ သႅင်ဝႃႈ ငိုၼ်းဝႃႈ ၸိုၼ်းဝႃႈ။ ယူႇတီႈၶွမ်ႇမတီႇငဝ်ႈငုၼ်း ၽၢႆႇဢုပ်ႉပိူင်ႇ SSPP/SSA သေ ၸႅၵ်ႇပဵၼ်သွင်ၸုမ်း ႁူပ်ႉထူပ်းသူၼ်းတုမ်ၵူၼ်းမိူင်း တင်ႈတႄႇဝၼ်းထီႉ 21 လိူၼ်ဢေႇပရႄႇ တႃႇၶၢဝ်းတၢင်း 15 ဝၼ်း။ ၸုမ်းၼိုင်ႈၵႂႃႇၼႂ်းၸႄႈဝဵင်းမိူင်းယႆ သီႇပေႃႉ ႁူၵ်းတီႈ၊ ၼိုင်ႈတီႈ ၵူၼ်းဝၢၼ်ႈမႃးၶဝ်ႈႁူမ်ႈ ဢမ်ႇယွမ်း 400။ ထႅင်ႈၸုမ်းၼိုင်ႈၵႂႃႇ 11 တီႈ ၼႂ်းၸႄႈဝဵင်းတၢင်ႉယၢၼ်း ၵေးသီး မိူင်းသူႈ၊ ၼိုင်ႈတီႈ ၵူၼ်းဝၢၼ်ႈမႃးၶဝ်ႈႁူမ်ႈ 1000 ပၢႆ ဝႃႈၼႆၶႃႈ။ တီႈပၢင်ႁူပ်ႉထူပ်းၼၼ်ႉ ဢုပ်ႇဢူဝ်းလွင်ႈပိူင်ဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး၊ လွင်ႈယႃႈမဝ်းၵမ်၊ လွင်ႈပိူင်ၵၢၼ်ၸၢႆးယိင်းပၢၼ်မႂ်ႇလႄႈ လွင်ႈတူင်ႉၼိုင်ၵူၼ်းၼုမ်ႇ ပႃႇတီႇမႂ်ႇသုင်ၸိုင်ႈတႆး၊ လွင်ႈမုၵ်ႉၸုမ်းၼၢင်းယိင်းၸိုင်ႈတႆး SSWO၊ လွင်ႈၵၢၼ်လုမ်းလႃးပၢႆးယူႇလီ၊ လွင်ႈၵၢၼ်ၶၢဝ်ႇလႄႈ ပၢႆးပိင်ႇၺႃႇ ၸဵမ်ၸိူဝ်းၼႆႉ။ ဢေႃႈၶႃႈ လွင်ႈယၢပ်ႇၽိုတ်ႇ ၼႂ်းပိုၼ်ႉတီႈ ၼႃႈတီႈဢုပ်ႉပိူင်ႇႁဝ်းၶႃႈၼႆႉၵေႃႈၼေႃႈ လႆႈဝႃႈ ပေႃႈမႄႈၵူၼ်းမိူင်းႁဝ်းၵေႃႈ လႆႈႁူပ်ႉလႆႈထူပ်း လႆႈၺႃးတၢင်းယၢပ်ႇၽိုတ်ႇ တင်းၼမ်တင်းလၢႆ ၵွပ်ႈပိူဝ်ႈဢမ်ႇမီးသုၼ်ႇလႆႈထၢင်ႇႁၢင်ႈ ထၢင်ႇႁၢင်ႈယူႇ ထၢင်ႇႁၢင်ႈႁဵတ်း ထၢင်ႇႁၢင်ႈၵႂႃႇ ထၢင်ႇႁၢင်ႈမႃး ဢိင်ၼိူဝ်ငဝ်းလၢႆးဝၢၼ်ႈမိူင်း ၵူႈၽၢႆႇၽၢႆႇ ႁိပ်ႇႁွပ်ႈမႃး မီးဝႆႉၸိူင်ႉၼၼ် လႆႈႁၼ်ၸိူင်ႉၼၼ်ၶႃႈ။ ဢေႃႈၶႃႈ တၢင်းႁူႉဢၼ်လႆႈၵႂႃႇတႄႉၼမ်ၶႃႈ ၵွပ်ႈပိူဝ်ႈဝႃႈ ၼႂ်းပၢင်ၵုမ်ၼႆႉ လႆႈသပ်းလႅင်းၼႄၵႂႃႇ ပိူင်ၵၢၼ်လၢႆးၶၢဝ်ႇ ပေႃးယဝ်ႉ လၢႆးၽၢႆႇဢုပ်ႉပိူင်ႇ ၼႂ်းၽၢႆႇဢုပ်ႉပိူင်ႇ မိူၼ်ၼင်ႇဝႃႈ လွင်ႈႁူမ်ႇလူမ်ႈ ၼႂ်းၼႃႈဝၢၼ်ႈ တေႃႇယဝ်ႉၼႃႈဝၢၼ်ႈ တေႃႇၸုမ်း တေႃႇဢိူင်ႇ တေႃႇၸႄႈဝဵင်းၼႆႉၶိုၼ်းၶႃႈ။ ၽူႈယႂ်ႇၵူၼ်းလူင်ၶႃႈ ၼႂ်းငဝ်ႈငုၼ်း လူင်းပၢင်ၵုမ် ပၼ်ပိုၼ်ႉႁူႉၵူၼ်းမိူင်းၶႃႈၼႆႉ ပဵၼ်ဢၼ်ၶႅမ်ႉလႅပ်ႈတႄႉတႄႉၶႃႈၼႃႇ။ သင်ၸိူဝ်ႉဝႃႈ ပွၵ်ႈၼႃႈမႃးမီးထႅင်ႈၼႆၵေႃႈ ၶႂ်ႈမၼ်းပဵၼ်ၵႂႃႇမီးၵႂႃႇထႅင်ႈၼႆၶႃႈ။ သင်ၸိူဝ်ႉဝႃႈမီးမႃးၼႆၵေႃႈ ၶႂ်ႈႁႂ်ႈၽူႈယႂ်ႇၵူၼ်းလူင်ၶဝ်ၶႃႈ တိုၵ်းသူၼ်းပၼ်ပႃးဝႃႈ ႁႂ်ႈၵူၼ်းဝၢၼ်ႈ ၼႂ်းဝၢၼ်ႈၼႂ်းမိူင်းၶႃႈၼႆႉ ဢွၼ်ၵၼ် ဝႄႈၵၢင်လွင်ႈယႃႈမဝ်းၵမ်ၼႆၶႃႈ။ ယဝ်ႉႁႂ်ႈပၼ်ပိုၼ်ႉႁူႉပႃးလွင်ႈယႃႈမဝ်းၵမ်ၼႆၶႃႈ။ ဢၼ်ၼၼ်ႉလႄႈ ယႃႇပေႁႂ်ႈမီး ယႃႇပေႁႂ်ႈပဵၼ်ၼေႃႈ။ ၶႃႈပဵၼ်ၽူဝ်မေး မၼ်းမီးၼမ် ၶႃႈၽွင်ႈဝႃႈ တႅင်းၵၼ်တၢႆၵႂႃႇ ဝႃႈတႅင်းပႃးတူဝ်မၼ်းဝႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်ၼေႃႈ။ ဢေႃႈ ၶႂ်ႈၼိူဝ်ပေႃႈမႄႈၵူၼ်းမိူင်းႁဝ်းၶႃႈတႄႉ ၵွပ်ႈပိူဝ်ႈၵူၼ်းမိူင်းလႄႈတပ်ႉသိုၵ်း တပ်ႉသိုၵ်းလႄႈၵူၼ်းမိူင်း မၼ်းမိူၼ်တင်းပေႃႈမႄႈလုၵ်ႈၵၼ်ၵူၺ်းၼႆ မီးလွင်ႈလီလွင်ႈၸႃႉ လွင်ႈၶိုၼ်ႈယႂ်ႇ လွင်ႈယုပ်ႈယွမ်းၸိုင်ၵေႃႈ ႁႂ်ႈၸီႉသင်ႇမူၼ်ႉမႄး ၸွႆႈထႅမ်ပၼ်ၵၼ်ၵႂႃႇၼႆ ၶႂ်ႈသင်ႇၸိူင်ႉၼၼ်ၵူၺ်းၶႃႈ။ တေပဵၼ်ၵၢၼ်လွၼ်ႉၼႃႇ ပီႈၼွင်ႉၸိူဝ်းယူႇႁိမ်းႁွမ်းၼၼ်ႉၼႃႇ ယဝ်ႉၵေႃႈ သင်ဝႃႈဝူဝ်းမႃးၵိၼ်ၵေႃႈ မၼ်းတေပဵၼ်ၽေးလွၼ်ႉၼႃႇဝူဝ်းၼႆၶႃႈၼေႃႈ။ လိူဝ်ၼၼ်ႉ လႆႈႁွင်ႉပႃး ၸုမ်းမေႃယႃငဝ်ႈငုၼ်းသေ လူင်းယူတ်းယႃပၼ်ၵူၼ်းမိူင်းလၢႆလၢႆ လူၺ်ႈဢမ်ႇဢဝ်ၵႃႈဢဝ်ႁူဝ်ၼႆၶႃႈဢေႃႈ။ မီးယူႇၶႃႈ ၼိုင်ႈပီၼႆႉ မီးဝႆႉယိူင်းဢၢၼ်းသွင်ၸုပ်ႈၶႃႈ။ 6 လိူၼ် 6 လိူၼ် ၼိုင်ႈၸုပ်ႈၼႆႉ တေလူင်းႁူပ်ႉထူပ်းပေႃႈမႄႈၵူၼ်းမိူင်းလႄႈ တေလူင်းပၼ်တၢင်းၶႆႈၸႂ်တၢင်းႁၼ်ထိုင်ပေႃႈမႄႈၵူၼ်းမိူင်း ၵဵဝ်ႇၵပ်းလူၺ်ႈလွင်ႈယူႇလွင်ႈသဝ်း လွင်ႈၵၢၼ်ပၢႆးယူႇလီ ပၢႆးပိင်ႇၺႃႇ သၵႂႃႇၸိူဝ်းၼႆႉ တေၶဝ်ႈပႃးၸွႆႈထႅမ်တိုၵ်းသူၼ်းပၼ်ႁႅင်းၵႂႃႇ မီးယိူင်းဢၢၼ်းၸိူင်ႉၼႆထႅင်ႈယူႇၶႃႈ။